မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 5 ၼႆႉၼေႃႈ လိူၼ်ထီႉ 10 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 10 မူင်းပၢႆၼႆႉၼေႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၼႂ်းလၢႆးၵၢၼ် ပုၵ်းပီႈၼွင်ႉတႆးႁဝ်းတိုၼ်ႇၼႆႉၼေႃႈ ႁဵတ်းသင်လႄႈဝႃႈ တွင်ႈပုၵ်းတိုၼ်ႇလႃႇၼႆ ပူၼ်ႉမႃးပီယၢဝ်းၶၢဝ်းႁိုင်ယဝ်ႉၼႆႉၼေႃႈ တီႈပီႈၼွင်ႉတႆးၶဝ် မိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈ ၸူင်ႉၸိုင် ၸူင်ႉၸိုင်မႃး ႁဝ်းၶႃႈ ပီႈၼွင်ႉတႆးၶဝ် မိူင်းသၼ်လွႆၸိုင်ႈတႆးၼႆႉၼေႃႈ ဢွၼ်ၵၼ် မႃးၽွမ်ႉႁူမ်ႈၵၼ်သေလႄႈၼႆႉ လုၵ်ႉၶိုၼ်ႈမႃး ႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼၼ်ႉၼႆႉ ႁဝ်းၶႃႈ လူဝ်ႇလႆႈၶတ်းၸႂ် ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ်ဢႃႉ ၸွႆႈၵၼ်ႁၢၼ်ၸွင်ႇမဝ်ၼႆႉၼေႃႈ ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ ၵွပ်ႈၼၼ်လႄႈၼေႃႈ ၵေႃႈပဵၼ်ၼႃႈတီႈ ပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ယူႇၼႂ်းမိူင်းၸိုင်ႈထႆးလႄႈ ယူႇၵူႈဝၢၼ်ႈၵူႈမိူင်း ႁဝ်းၶႃႈ လူဝ်ႇလႆႈမႃး ႁူမ်ႈႁွမ်း ႁူမ်ႈႁႅင်း ႁူမ်ႈၸႂ်ၼႆႉၼေႃႈ ႁူမ်ႈမိုဝ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ ႁဝ်းၶႃႈ ၵေႃႈၼႆႉၼႆႉ ၵႂႃႇမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵေႃႈပဵၼ်ၶၢဝ်ႇ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ သီႇၸုမ်း တေၶႂ်ႈလူင်းလၢႆးမိုဝ်း ၵိုတ်းတိုၵ်းၼႆႉၼေႃႈ NCA ၼႆႉၼေႃႈ ၶႃႈ ၵေႃႈမႃးထွမ်ႇၶၢဝ်ႇၸွမ်းၵၼ်ၼႆႉၼေႃႈ။ ၸုမ်းဢူၺ်းလီပွတ်းႁွင်ႇ သီႇၸုမ်းၼႆႉၼေႃႈ ၶႂ်ႈလူင်းလၢႆးမိုဝ်း ၵိုတ်းတိုၵ်း မိူဝ်ႈလဵဝ်ၵၼ်ၼႆႉၼေႃႈ။ သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC လႄႈတင်း သိုၵ်းတဢၢင်း PSLF TNLA၊ သိုၵ်းၶၢင် KIO KIA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းရၶႅင်ႇ ULA AA ၼႆႉၼေႃႈ ၸိူဝ်းဢၼ်ပဵၼ်လုၵ်ႈၸုမ်းဢူၺ်းလီပွတ်းႁွင်ႇ လႆႈငူပ်ႉငီႉၵၼ် ပုၼ်ႈတႃႇတေလူင်းလၢႆးမိုဝ်း ၵိုတ်းတိုၵ်း ပွၵ်ႈႁႅၵ်ႈ ပွၵ်ႈဢွၼ်တၢင်းသုတ်းၼႆယဝ်ႉၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေ တေ ဢၼ်ပဵၼ် မၢႆးဢၢႆႈၵျေႃႇ ၽၢႆႇပုၼ်ႈတဝ်ႈ သိုၵ်းတဢၢင်း TNLA လႄႈ ၽူႈတၢင်လၢတ်ႈ ၸုမ်းသိုၵ်းဢူၺ်းလီပွတ်းႁွင်ႇ သီႇၸုမ်း လၢတ်ႈဝႃႈ ၽၢႆႇႁဝ်းသီႇၸုမ်းတႄႉ သင်ပဵၼ်လူင်းလၢႆးမိုဝ်းၼႆၸိုင် လူင်းလၢႆးမိုဝ်း ၵမ်ႉၸုမ်းၵေႃႈလီၼႆ လိၵ်ႈၶေႃႈမၢႆ ၶုၼ်လဵဝ် ၶႂ်ႈႁႂ်ႈပဵၼ် ဢွင်ႈတီႈလဵဝ်ၵၼ်ၼႃႇ ဝၼ်းလဵဝ်ၵၼ် ၶၢဝ်းယၢမ်းလဵဝ်ၵၼ်ၼႃႇ ၶုၼ်လိၵ်ႈၶေႃႈမၢႆ တႃႇလူင်းလၢႆးမိုဝ်းၼၼ်ႉၼႃႇ ၼိုင်ႈၶုၼ်ၼိုင်ႈၸုမ်း ဢမ်ႇၼၼ် ၼိုင်ႈၶုၼ်သီႇၸုမ်းၵေႃႈ ၸၢင်ႈပဵၼ်ၵႂႃႇလႆႈ ၵူၺ်းၵႃႈ တၢင်းၽၢႆႇသိုၵ်းမၢၼ်ႈတႄႉ တေယွမ်းႁပ်ႉ ဢမ်ႇယွမ်းႁပ်ႉၼႆၼၼ်ႉ ဢမ်ႇပႆႇလႆႈႁူႉၸွမ်းလွင်ႈၼႆႉ တေလႆႈငူပ်ႉငီႉၵၼ်ထႅင်ႈယူႇ ဝႃႈၼႆၼႆႉ။ ဢူးလႃႉမၢႆႇ ၶုၼ်ၸႃႇ ပီႇၸီႇၵီႇ ၼႆႉ လၢတ်ႈဝႃႈ တႄႉဝႃႈ ၵႂၢမ်းၼင်ႇၼၼ် ႁဝ်းၶႃႈ ႁူႉတႄႉ သင်ပဵၼ်လူင်းလၢႆးမိုဝ်း လိၵ်ႈၶေႃႈမၢႆၼႆၸိုင် တေလူင်းပဵၼ်ၸုမ်း ၼႂ်းဝၼ်းလဵဝ်ၵၼ် ၶၢဝ်းယၢမ်းလဵဝ်ၵၼ် ပၢင်လဵဝ်ၵၼ်ယူႇ။ တွၼ်ႈတႃႇတေလူင်းမိုဝ်း လိၵ်ႈၶေႃႈမၢႆၼႆႉ NRPC လႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇ သီႇၸုမ်း တေႁူပ်ႉထူပ်းၵၼ် ၼႂ်းလိူၼ်ထီႉ 11 ၼႆႉၵေႃႈ ပဵၼ်လိူၼ်ၼႃႈ တီႈတေမႃးထိုင်ၼႆႉၼေႃႈ။ လိူၼ်ၼႆႉၵေႃႈ လိူၼ်ထီႉ 10 ၼႆႉၼေႃႈ။ 2019 လွင်ႈၶၢဝ်းယၢမ်း ဝၼ်းထီႉ ဢွင်ႈတီႈၸိူဝ်းၼႆႉ ဢမ်ႇပႆႇလႆႈဢုပ်ႇဢူဝ်းၵၼ်လႄႈ ဢမ်ႇပႆႇလႆႈႁူႉဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထီႉ 10 2019 ပူၼ်ႉမႃးၼၼ်ႉ ၽၢႆႇလူင်ပွင်ၸိုင်ႈလႄႈ တူဝ်တႅၼ်းသိုၵ်းမၢၼ်ႈ တင်းသိုၵ်းဢူၺ်းလီပွတ်းႁွင်ႇ သီႇၸုမ်း လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင်ၼႆႉၼေႃႈ ၸိုင်ႈတႆးပွတ်းဢွၵ်ႇၶူင်းသေ လႆႈၶေႃႈတႅပ်းတတ်း ၸဵတ်းၶေႃႈ တႃႇတေဢုပ်ႇဢူဝ်းၵၼ်ထႅင်ႈ ၼႂ်းလိူၼ်ၼႃႈၼႆႉၼႆႉၼေႃႈ လိူၼ်ထီႉ 11 ၼႆႉၼေႃႈ 2019 ၼႆႉ ၼႆႉၵေႃႈ ပဵၼ်ၸုမ်းဢူၺ်းလီၼႆႉၼေႃႈ တီႈတေလူင်းလၢႆးမိုဝ်း NCA ထႅင်ႈ သီႇၸုမ်းၼႆႉၼေႃႈ။ သီႇၸုမ်းၼႆႉ မီးၽႂ်ၽွင်ႈလႃႇ မီး သိုၵ်းၶၢင် KIO လႄႈ KIA ၼႆႉၼေႃႈ၊ သိုၵ်းၵူဝ်းၵၢင်ႉ MNDAA လႄႈၵေႃႈ သိုၵ်းရၶႅင်ႇ AA ၼႆႉၼေႃႈ။ ၵေႃႈမီးဝႆႉသီႇၸုမ်းၶႃႈ။ သိုၵ်းလွႆ TNLA ၼႆႉၼေႃႈ၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းၶၢင် KIA KIO ၼႆႉၼေႃႈ၊ သိုၵ်းရၶႅင်ႇ AA ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼၼ်ႉ တႅၵ်ႇယႅၵ်ႈၵၼ်ယဝ်ႉၼႆႉၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼၼ်ႉ မီးဝႆႉလၢႆမူႇလၢႆၸုမ်းမိူၼ်ၵၼ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး တီႈဢၼ်သိုၵ်းဝႃႉဢွၼ်ႁူဝ်ၼၼ်ႉၼႆႉ မီး တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၵေႃႈပႃး၊ NDAA မိူင်းလႃးၵေႃႈပႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တီႈဢၼ်တေမႃးလူင်းလၢႆးမိုဝ်း ၵိုတ်းယိုဝ်းၵၼ်တင်းသိုၵ်းမၢၼ်ႈၼႆႉၼႆႉ မႃးသီႇၸုမ်းၵူၺ်းၼႆႉၼေႃႈ။ TNLA MNDAA သိုၵ်းၶၢင် KIA လႄႈ သိုၵ်းၵူဝ်းၵၢင်ႉၼႆႉၼေႃႈ၊ သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ၊ သိုၵ်းရၶႅင်ႇ AA၊ သိုၵ်းၶၢင် KIA လႄႈ သိုၵ်းလွႆ TNLA ၼႆႉၼေႃႈ၊ မႃးတႃႇသီႇၸုမ်းၵူၺ်းၼႆႉၼေႃႈ။ SSPP ပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆးၵေႃႈဢမ်ႇမႃး၊ NDAA မိူင်းလႃးၵေႃႈဢမ်ႇမႃးၼႆႉၼေႃႈ၊ သိုၵ်းဝႃႉ UWSA ၵေႃႈဢမ်ႇမႃးၸွမ်းၼႆႉၼေႃႈ။ ဢၼ်မႃးၼႆႉမီး တေလႆႈႁၼ်ဝႆႉဝႃႈ မီးသီႇၸုမ်းၵူၺ်းၼႆႉၼေႃႈ။ မိူၼ်ၼင်ႇ SSPP ၶူဝ်းၶဵဝ်ဝၢၼ်ႈႁႆး သိုၵ်းဝႃႉ UWSA ၼႆႉ ယဝ်ႉၵေႃႈ NDAA မိူင်းလႃးၵေႃႈဢမ်ႇမႃးၸွမ်းၼႆႉၼေႃႈ၊ မႃးသီႇၸုမ်းၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼႆႉ လႆႈဝႃႈ တႅၵ်ႇယႅၵ်ႈၵၼ်ယဝ်ႉၼႆႉၼေႃႈ။ ၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ တႃႇပီႈၼွင်ႉ ဝဵင်းလၢင်းၶိူဝ်းၼႆႉၼေႃႈ၊ ပီႈၼွင်ႉဝဵင်းလၢင်းၶိူဝ်း ထုင်ႉဝၢၼ်ႈႁၢတ်ႇၼႆႉၼေႃႈ၊ ၵေႃႈ ဝၢၼ်ႈၸမ်ၵၼ်ၼႆႉၼေႃႈ တင်းဝၢၼ်ႈၵိူတ်ႇၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ၊ လႆႈဝႃႈပဵၼ်ၶၢဝ်ႇလီတႃႇ ပီႈၼွင်ႉထုင်ႉဝၢၼ်ႈႁၢတ်ႇႁဝ်းၶႃႈၼႆႉၼေႃႈ၊ ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၼႆႉၼေႃႈ၊ ပိူၼ်ႈတေမႃးႁဵတ်းၶူဝ်ၼႆႉၼေႃႈ၊ ႁဵတ်းၶူဝ် ၶူဝ်တီႈၶၢမ်ႈၵႂႃႇတၢင်းဢွၵ်ႇတႅင်း တီႈဝၢၼ်ႈမႆႉဢုၼ်လဝ်းၼႆႉၼေႃႈ။ ဢေႃႈၶႃႈ ၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ။ လူင်ပွင်ၸိုင်ႈတူၵ်းလူင်းၼႆႉၼေႃႈ တေႁဵတ်းၶူဝ်ၶၢမ်ႈၼမ်ႉတႅင်း ၽၢႆႇတႂ်ႈဝဵင်းလၢင်းၶိူဝ်း တၢင်းထုင်ႉဝၢၼ်ႈႁၢတ်ႇ တီႈဝၢၼ်ႈမႆႉဢုၼ်လဝ်း ၵၢႆႇၶၢမ်ႈၵႂႃႇတၢင်းဢွၵ်ႇတႅင်း ပၢင်တဝီႇ သၼ်လွႆ ၵုင်းမဝ်း ၸၢႆးပႃႉတဵင်း ၽူႈတႅၼ်းသၽႃးၵူၼ်းမိူင်းဝဵင်းလၢင်းၶိူဝ်း ယၢမ်ႈတၢင်ႇယွၼ်းတီႈသၽႃး မိူဝ်ႈပီ 2017 ဝႃႈ ၶႂ်ႈႁႂ်ႈၵၢႆႇပၼ်ၶူဝ်ၶၢမ်ႈၼမ်ႉတႅင်းသွင်လင် တီႈဝၢၼ်ႈပုင်းထုၼ် ဝဵင်းလၢင်းၶိူဝ်း လင်ၼိုင်ႈလႄႈ တီႈဝၢၼ်ႈမႆႉဢုၼ်လဝ်း ဝၢၼ်ႈႁၢတ်ႇ လင်ၼိုင်ႈ ယိူင်းဢၢၼ်းတႃႇၵူၼ်းမိူင်းပိုၼ်ႉတီႈ ဢဝ်ၶူဝ်းဢွၵ်ႇၼႂ်းပိုၼ်ႉတီႈမႃးၶၢႆ။ လုင်းၸၢႆးပႃႉတဵင်း ၽူႈတႅၼ်းသၽႃးၵူၼ်းမိူင်း ပႃႇတီႇႁူဝ်သိူဝ် SNLD ၼႆႉၼေႃႈ ၸႄႈဝဵင်းလၢင်းၶိူဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၶႃႈယွၼ်းၼၼ်ႉၼႃႇ ပဵၼ်ၶူဝ်ၶၢမ်ႈၼမ်ႉတဵင်းသွင်လင် ၼင်ႇႁိုဝ်ၵူၼ်းပိုၼ်ႉတီႈ တေၸၢင်ႈဢဝ်ၶူဝ်းၶုၼ်ႇ တၢင်းဢွၵ်ႇတဵင်းမႃးၶၢႆလႆႈ တၢင်းတူၵ်းတဵင်း ဢမ်ႇၼၼ်ၼေႃႈ ဢဝ်ၵႂႃႇၶၢႆတၢင်ႇဝဵင်း ဝဵင်းႁိမ်းႁွမ်းၼေႃႈ တႃႇႁႂ်ႈၵႂႃႇမႃးလႆႈငၢႆႈ လူမ်ၼၼ်ႉၶႃႈၼႃႇ ၼႆၼေႃႈ။ ၵူၺ်းယၢမ်းလဵဝ်တႄႉၼႆႉၼေႃႈ ၸွမ်းၼင်ႇၽႅၼ်ၵၢၼ်လူင်ပွင်ၸိုင်ႈသေ ၶဝ်ၵေႃႈတိုၵ်ႉတမ်းဝၢင်းပၼ်ၼႃႇ တႃႇၶူဝ်ၼိုင်ႈလင်ၵူၺ်းၼႆႉၼေႃႈ။ တႃႇႁဵတ်းၶူဝ်တီႈ တိုဝ်ႉမႆႉဢုၼ်လဝ်း ဢၼ်ပဵၼ်သဵၼ်ႈတၢင်းပွင်ႇထိုင်ဝၢၼ်ႈပၢင်တဝီႇ ၼိူဝ်လွႆၼၼ်ႉၵူၺ်း ဝႃႈၼႆၼေႃႈ။ ၽွင်းၼၼ်ႉ ဢူးလႃႉၵျေႃႇ ၵႅမ်ၽွင်းလူင် ၽၢႆႇႁွင်ႈမိူင်း ၽၢႆႇၼႃႈၵၢၼ်လဵင်ႉလူလႄႈသွမ်ႈ တွပ်ႇလၢတ်ႈဝႃႈ ၶူဝ်သွင်လင်ၼႆႉ တေလႆႈၸႂ်ႉငိုၼ်းၼေႃႈ 8,900 သႅၼ် ၼႆၼေႃႈ။ ၵွပ်ႈၼၼ်လႄႈ ၼႂ်းၶူင်းၵၢၼ်ၼႆႉ ဢမ်ႇပႆႇၸၢင်ႈပႃးၼႂ်းပတ်ႉၵႅတ်ႉ ၼႆၼေႃႈ။ ႁွင်ႈၵၢၼ်ၽၢႆႇ ပူၵ်းပွင်လွင်ႈ ၶုၼ်မုၼ်းဝၢၼ်ႈဢိူင်ႇ ၼႂ်းပီ 2016-17 ၼၼ်ႉလႄႈ ႁႂ်ႈလႆႈဝႆႉပဵၼ် ၵၢၼ်လမ်ႇလွင်ႈၼႂ်းပီ ပၢတ်ႉၵျႅတ်ႉ ၼႆႉၼေႃႈ 2019-2020 ဝႃႈၼႆလႄႈ ၸင်ႇပၼ်ႁဵတ်းၶိုၼ်းၵမ်းၼႆႉ။ ၶေႃႈၼႆႉတႄႉ တေၵႆ ၽၢႆႇၸၢၼ်းလၢင်းၶိူဝ်းလႄႈ ယၢၼ်မွၵ်ႈ 15 လၵ်း ၽၢႆႇတူၵ်းတဵင်းဝၢၼ်ႈမႄႈဢုၼ်ႇလဝ်ႈ ၵၢႆႇၵႂႃႇတၢင်းဢွၵ်ႇတဵင်း ပွင်ႇၸူးဝၢၼ်ႈပၢင်တဝီႇ ပွင်ႇၸူးထိုင် သၼ်လွႆၵုင်းမဝ်း။ ၸၢႆးဢၢႆႈလီ ယူႇထုင်ႉဝၢၼ်ႈႁၢတ်ႇ လၢတ်ႈဝႃႈ ပဵၼ်ၽွၼ်းလီတႃႇၵူၼ်းမိူင်းယူႇ ၵူၺ်းၼင်ႇၵဝ်ႇဝႃႈ ပေႃးၸၢင်ႈထႅမ်ပၼ်တီႈဢၼ်ၵူၼ်းမိူင်း လူဝ်ႇတၢင်းမူတ်းတႄႉလီၶႃႈဢေႃႈ။ ၸူးၸႂ်ႁဝ်းၶႃႈ ၵူၼ်းဝၢၼ်ႈႁၢတ်ႇၼႃးၵုင်းတႄႉ ၶႂ်ႈလႆႈၶူဝ်ၶၢမ်ႈ တႃႈသူပ်းတဵင်း ယွၼ်ႉဝႃႈပဵၼ်သဵၼ်ႈတၢင်း တီႈတိတ်းတေႃႇၵႃႉၶၢႆလႅၼ်လိၼ်ၼၼ်ႉၶႃႈၼႃႇ။ ပေႃးလႆႈၶူဝ်တႃႈသူပ်းတဵင်းၼႆ လွင်ႈမုၼ်းလႅင်းၼႂ်းပိုၼ်ႉတီႈ ယိင်ႈၶႅၼ်းတေထိုင်တီႈဢေႃႈ ဝႃႈၼႆ။ ၶူဝ်ၶၢမ်ႈၼမ်ႉတဵင်း တီႈဝၢၼ်ႈမႄႈဢုၼ်ႇလဝ်ႈၼႆႉ တေလႆႈၸႂ်ႉငိုၼ်းမွၵ်ႈႁိမ်း 4000 သႅၼ်ပျႃး။ ၸဵမ်မိူဝ်ႈလုင်းၸၢႆးပႃႉတဵင်း တၢင်ႇယွၼ်းၼႂ်းသၽႃး မိူဝ်ႈပီ 2017 ၼၼ်ႉ ၸဝ်ႈၼႃႈတီႈမႃးတူၺ်းပိုၼ်ႉတီႈ တႃႇၵေႃႇသၢင်ႈၶူဝ်ယူႇသေတႃႉ ဢၼ်တမ်းဝၢင်းပၼ်ပဵၼ်တၢင်းၵၢၼ် တႃႇၵေႃႇသၢင်ႈၼႆႉတႄႉ ပဵၼ်ၼႂ်းႁၢင်လိူၼ် သႅပ်ႇထႅမ်ႇပႃႇ ပူၼ်ႉမႃးၼႆႉၵူၺ်း ဝႃႈၼႆၼႆႉ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၼႆႉ တႃႇပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဝဵင်းလၢင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ၵေႃႈၸမ်ၼႆႉၼေႃႈ ဝၢၼ်ႈၵိူတ်ႇၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇလီၼႆႉၼေႃႈ။ ၵေႃႈ ၵူၼ်းယွၼ်းမၼ်းတႄႉၵေႃႈ ပဵၼ်လုင်းၸၢႆးပႃႉတဵင်းၼႆႉၼေႃႈ။ ပႃႇတီႇၸၢဝ်းၶိူဝ်းၶႃႈၼႆႉၼေႃႈ ပႃႇတီႇ SNLD ၼႆႉၼေႃႈ ပႃႇတီႇႁူဝ်သိူဝ်ၼႆႉၼေႃႈ တၢင်ႇယွၼ်းတီႈၼႂ်းသၽႃး မိူဝ်ႈပီ 2017 ၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ 2019 ၼႆႉၼေႃႈ ႁွတ်ႈမႃး 2019 ၵေႃႈတေ ထႅင်ႈ 3 လိူၼ်ၵေႃႈ တေထိုင်မႃး 2020 ထႅင်ႈယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေႁဵတ်းၶူဝ်ၼႆႉၵေႃႈ သဵင်ႈငိုၼ်းယူႇၼမ်မိူၼ်ၵၼ်ၼႆႉၼေႃႈ 4000 သႅၼ်ပျႃးၼႆႉၼေႃႈ ၵေႃႈလႆႈဝႃႈၼမ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီ တႃႇပီႈၼွင်ႉဝၢၼ်ႈမႄႈဢုၼ်ႇလဝ်ႈၶႃႈၼႆႉၼေႃႈ ၵေႃႈဝႃႈၼႆႉၼေႃႈ တႃႇပီႈၼွင်ႉလွႆႁဝ်းၼႃႇ ပီႈၼွင်ႉလွႆ ပၢင်တဝီႇၼႆႉၼေႃႈ သၼ်လွႆၵုင်းမဝ်း တေလႆႈၵႂႃႇၵႂႃႇမႃးမႃး လႆႈငၢႆႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈ ၶေႃႈထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ပိူၼ်ႈႁဵတ်းၶိူင်ႈ ဢၼ်ၼႆႉ ႁဵတ်းၶိူင်ႈ တီႈဢၼ်ၵဵဝ်ႇၵပ်းၵွင်ႈၵပ်းမၢၵ်ႇၼႆႉၼေႃႈ ဢဝ်ၶၢင်ႈပွႆးလႆႈယဝ်ႉၼႆႉၼေႃႈ ၶိူင်ႈၵွင်ႈလူင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ တႃႇတပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ သမ်ႉပဵၼ်ၶၢဝ်ႇႁၢႆႉတႃႇတပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ။ ႁဵတ်းသင်လႄႈဝႃႈပဵၼ်ၶၢဝ်ႇႁၢႆႉလႃႇၼႆ ၵွပ်ႈဝႃႈ သိုၵ်းမၢၼ်ႈၶဝ်ႁဵတ်းၶိူင်ႈၵွင်ႈလူင်ဢွၵ်ႇလႆႈၵူၺ်း သမ်ႉတေယိုဝ်းၵႂႃႇတၢင်းလႂ်ၼႆႉၼေႃႈ ၵေႃႈတေယိုဝ်းမႃး ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ သင်ဝႃႈၶဝ်ႁဵတ်းလႆႈဢွၵ်ႇၶၢင်ႈၵူၺ်းၼႆ ၶဝ်ဢမ်ႇလူဝ်ႇလႆႈသိုဝ်ႉၶႃႈ။ ႁဵတ်းယဝ်ႉလႄႈယိုဝ်းမႃး ႁဵတ်းယဝ်ႉၵေႃႈယိုဝ်းမႃးယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ ႁဵတ်းႁႂ်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပေႃးလႆႈလူႉႁၢႆတၢႆၵႂႃႇၵေႃႈ မီးဝႆႉတင်းၼမ်ၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ မိူဝ်ႈလိူၼ်သွင်လိူၼ်ပူၼ်ႉမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈမႃး တေၽႅၼ်ၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းမၢၼ်ႈမီးၼမ်ႉၵတ်ႉ ၶူင်သၢင်ႈဢွၵ်ႇၶိူင်ႈၵွင်ႈလူင်ႁင်းၵူၺ်းယဝ်ႉ ဝႃႈၼႆၼႆႉၼေႃႈ။ ၽူႈၼမ်းၼႂ်းၵေႃပွင်ၶၢဝ်ႇ ၸိုဝ်ႈၸႂ်သိုၵ်းမၢၼ်ႈ လၢတ်ႈဝႃႈ သိုၵ်းမၢၼ်ႈမီးၼမ်ႉၵတ်ႉ ၶူင်းသၢင်ႈဢွၵ်ႇၶိူင်ႈၵွင်ႈလူင်ႁင်းပွႆး ၼႂ်းမိူင်းၼႆႉ ပဵၼ်ၵၢၼ်လူတ်းယွမ်း လႆႈငိုၼ်းၸႂ်ႉၸၢႆႇ ၸိုင်ႈမိူင်းလွင်ႈၼိုင်ႈၼႆယဝ်ႉၼေႃႈ။ ၸွမ်းလူၺ်ႈ ၸုမ်းၽၢႆႇလဵပ်ႈႁဵၼ်း ၶူၼ်ႉၶႂႃႉ ႁႅင်းယိုဝ်းတဵၵ်းတၵ်ႉ သိုၵ်းၵူႈမိူင်းမိူင်း ဢွၵ်ႇပိုၼ်လိၵ်ႈႁၢႆးငၢၼ်း တႃႇၼႂ်းပီ 2019 ၼၼ်ႉသေ ပႃးဝႆႉဝႃႈ ၼမ်ႉၵတ်ႉတၢင်းၶႅၼ်ႇ တပ်ႉသိုၵ်းမၢၼ်ႈၼႆႉ လူတ်းယွမ်းၵႂႃႇလိူဝ်မိူဝ်ႈပီ 2018 ၼၼ်ႉ မွၵ်ႈသွင်ပုၼ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈပိုၼ်လိၵ်ႈႁၢႆးငၢၼ်း CFP ၶဝ်ဢွၵ်ႇဝႆႉၼၼ်ႉသေ ၸွမ်ႁၢၼ် ၸူဝ်ႇမိၼ်းထုၼ်း ၽူႈၼမ်းၼႂ်း ၵေႃႇပွင်ၶၢဝ်ႇ ၸိုဝ်ႈၸႂ်သိုၵ်းမၢၼ်ႈ လၢတ်ႈဝႃႈ ၵၢၼ်တီႈမီးၼမ်ႉၵတ်ႉ ၶူင်းသၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ ၸိူဝ်းလႆႈသိုဝ်ႉဢဝ်တၢင်းမိူင်းၼွၵ်ႈမႃးၸႂ်ႉတိုဝ်း ပုၼ်ႈလႅၵ်ႈႁဵတ်းဢွၵ်ႇ ႁင်းၵူၺ်းၼၼ်ႉၵေႃႈ ပဵၼ်ၼမ်ႉၵတ်ႉဢၼ်ၼိုင်ႈယဝ်ႉ။ ပေႃးပဵၼ်ပၢင်တိုၵ်းမႃးတႄႉတႄႉၼႆ ၵၢၼ်တီႈႁဝ်းမေႃၶူင်းသၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ ႁင်းၵူၺ်းၼႆႉ လမ်ႇလွင်ႈတီႈသုတ်းၼႆၼေႃႈ။ မိူဝ်ႈလဵဝ်ၼႆႉ လူၺ်ႈသေ ၶူင်းသၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ သႅၼ်းလဵၵ်း ပိုၼ်ႉထၢၼ်ႁင်းၵူၺ်းယဝ်ႉလႄႈ ၵူၺ်းဢမ်ႇၵႃး ထိုင်ၸၼ်ႉမီးၼမ်ႉၵတ်ႉ တၢင်းၶူင်းသၢင်ႈႁဵတ်းဢွၵ်ႇလႆႈ ၶိူင်ႈၵွင်ႈလူင်ႁင်းၵူၺ်းယဝ်ႉၼႆၼေႃႈ။ ၸွမ်းၼင်ႇႁဝ်းလဵပ်ႈႁဵၼ်းႁူႉဝႆႉတႄႉ ၸုမ်း CFP ၶဝ်ၼႆႉ ဢမ်ႇသွၼ်ပႃးလၢႆးၶူင်းသၢင်ႈႁဵတ်းဢွၵ်ႇ ၶိူင်ႈၵွင်ႈၸိူဝ်းၼႆႉၼႆယဝ်ႉ။ လႆႈႁူႉဝႃႈ ပိူဝ်ႈတႃႇသိုၵ်းမၢၼ်ႈ တေသိုပ်ႇ ၸွမ်းပၢၼ်လႂ်ပၢၼ်ၼၼ်ႉၵေႃႈ ယင်းတိုၵ်ႉၶတ်းၸႂ်ႁဵတ်းသၢင်ႈ တၢမ်ယုၵ်ႉမုၼ်း ၽၢႆႇပၢႆးၸႂ်ပၢႆးတူဝ် လႄႈ ပၵ်းပိူင် ၽၢႆႇပၢႆးၸဵမ်ၸိူဝ်းၼႆႉ ၼႆယူႇယဝ်ႉ။ လိူဝ်သေၼၼ်ႉ ပေႃးၵဵဝ်ႇတင်းၶိူင်ႈၵွင်ႈလူင်ၸိူဝ်းၼႆႉၸိုင် ဢၼ်တိုတ်းဝႆႉမိူဝ်ႈပၢၼ်သိုၵ်းလုမ်ႈၾႃႉပွၵ်ႈသွင်ၼၼ်ႉလႄႈ ဢၼ်သိုဝ်ႉဝၢႆးလင်ၼၼ်ႉၸိုင် မၢၵ်ႇလူင်ဢၼ်ယႂ်ႇသုတ်းၼႆႉ ပဵၼ် 105 မီႇလီႇမီႇတႃႇၵွႆး။ ဝၢႆးမႃး ၽၢႆႇသိုၵ်းမၢၼ်ႈ ၶိုၼ်းၸႂ်ႉတိုဝ်း လၢႆမၢၵ်ႇလူင် 122 မီႇလီႇမီႇတႃႇ၊ 155 မီႇလီႇမီႇတႃႇ ၸဵမ်ၸိူဝ်းၼႆႉ ပိူဝ်ႈတႃႇ မေႃးထႃႇ 120 မီႇလီႇမီႇတႃႇ ၸိူဝ်းၼႆႉ ၽၢႆႇသိုၵ်းမၢၼ်ႈ လႆႈသိုဝ်ႉဢဝ်တၢင်းမိူင်းၼွၵ်ႈ မိူၼ်ၼင်ႇ မိူင်းယူႇၵူဝ်ႇသလႃႇဝီးယႃး လႄႈ ဢိတ်ႇသရေး ၸိူဝ်းၼႆႉ မႃးၸႂ်ႉတိုဝ်း ယၢမ်းလဵဝ်တႄႉ ၶိူင်ႈၵွင်ႈၵၢင်ႇၸိူဝ်းၼႆႉ သိုၵ်းမၢၼ်ႈမီးၼမ်ႉၵတ်ႉ ၶူင်းသၢင်ႈႁဵတ်းဢွၵ်ႇႁင်းၵူၺ်းယဝ်ႉ ဝႃႈၼႆၼေႃႈ။ ဢၼ်ၼႆႉၵေႃႈ ၶွင်ယၢမ်းမိူဝ်ႈလဵဝ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ႁဵတ်းၶိူင်ႈၵွင်ႈၵၢင်ႇၼႆႉၼေႃႈ ဝႃႈပဵၼ်ၵွင်ႈလူင်ၵွင်ႈလဵၵ်ႉၼႆႉၼေႃႈ ၶဝ်ႁဵတ်းဢွၵ်ႇႁင်းၵူၺ်းလႆႈယဝ်ႉၼေႃႈ။ ၵမ်ႈၼမ်လႄႈ ၶၢဝ်ႇလီၶွင်သိုၵ်းမၢၼ်ႈၶဝ်ၼႆႉ ၵေႃႈပဵၼ်ၶၢဝ်ႇႁၢႆႉၶွင်တပ်ႉသိုၵ်းၸိုင်ႈတႆးၶႃႈလႄႈ ပေႃႈမႄႈပီႈၼွင်ႉ ၵႃႈၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ။ သင်ဝႃႈသိုၵ်းမၢၼ်ႈၶဝ် မေႃႁဵတ်းၵွင်ႈႁဵတ်းမၢၵ်ႇႁင်းၵူၺ်း မၢၵ်ႇၵွင်ႈၶဝ်ၵေႃႈ ဢမ်ႇလူဝ်ႇလႆႈသိုဝ်ႉၼႆႉၼေႃႈ ၶဝ်ၵေႃႈတေယိုဝ်းမႃး ၼႂ်းမိူင်းသၼ်လွႆၸိုင်ႈတႆးၶႃႈ ယၢင်ႇငၢႆႈလၢႆၼႆႉၼေႃႈ။ ပေႃးဝႃႈၶဝ်ဢမ်ႇလႆႈသိုဝ်ႉ ၶႂ်ႈယိုဝ်းၵေႃႈယိုဝ်း ၶႂ်ႈယိုဝ်းမိူဝ်ႈလႂ်ၵေႃႈယိုဝ်းၼႆႉၼေႃႈ လႆႈဝႃႈပဵၼ်ၶၢဝ်ႇႁၢႆႉၼႆႉၼေႃႈ။ ပုၼ်ႈတႃႇတပ်ႉသိုၵ်းၸိုင်ႈတႆးၶႃႈလႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၶႃႈ တႃႇၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈ တေယွၼ်းပေႃး လၢႆးၵၢၼ်ဝႆႉၵႃႈၼႆႉၵွၼ်ႇၼႆႉၼေႃႈ။ တေႁူပ်ႉၵၼ်ထႅင်ႈဝၼ်းၼႃႈၼႆႉၼေႃႈ ၵေႃႈဝႃႈ ၶၢဝ်းတၢင်းၼၼ်ႉ ဢမ်ႇမီးၶၢဝ်းယၢမ်းတူဝ်ႈတၼ်းၵူႈဝၼ်းၼႆႉၼေႃႈ ၵေႃႈဝႃႈ မၢင်ဝၼ်းၵေႃႈ မီးၽႃႇရၵိတ်ႉၼႆႉၼေႃႈ မၢင်ဝၼ်းၵေႃႈ ႁဵတ်းၵၢၼ်မႃးႁိူဝ်ႉၼႃႇၼႆႉၼေႃႈ ၵေႃႈ ၼွၼ်းပႅတ်ႈတဵမ်ၸဝ်ႉၼႆႉၼေႃႈ ဢမ်ႇလႆႈမႃးတွင်ႈတၵ်ႉ ပီႈၼွင်ႉၵူႈၵူၼ်းႁႅင်း တၢင်းၾဵတ်ႉပုၵ်ႉၵေႃႈလီၼႆႉ တၢင်းယူႇထုပ်ႉၵေႃႈလီၼႆႉ ၵေႃႈယိၼ်းၸူမ်းပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၼႆႉၼေႃႈ ၶဝ်ႈမႃးတိတ်းတၢမ်းပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၼမ်ၼမ်တႄႉတႄႉၼႆႉၼေႃႈ ၵေႃႈ ဢဝ်ၵုင်ႇဢဝ်မုၼ်းၼႃႇ ပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်းၼႃႇ တီႈမႃးတိတ်းတၢမ်းပၼ်ႁႅင်းၶျွင်ႈ လုၵ်ႈၸုၵ်းၶႃႈ တႆးယွတ်ႈၼုမ်ႇၼႃႇၼေႃႈ ၶႃႈ။ ၵႂႃႇၶမ်ႈၶိုၼ်းၼႆႉၼႃႇၼေႃႈ ယွၼ်းသူးပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်း ယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈတႆးၼႃႇ ယူႇလီမီးငိုၼ်းမီးၶမ်းၵၼ်ၼႃႇ ၵူႈၵေႃႉၵူႈၵူၼ်းၼႃႇၼေႃႈ မႂ်ႇသုင်ၶႃႈ။